မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 10 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်း ၼႆၶႃႈၼေႃႈ၊ ၶၢဝ်းယၢမ်း 9 မူင်း 16 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉမႃးထူပ်းၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး NLD ပႃႇတီႇႁူဝ်သိူဝ် ပေႉပုၼ်ႈၵိၼ်ၶၢတ်ႇလႆႈထႅင်ႈ ႁႃႈၸႄႈဝဵင်း ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင်ၶႃႈ ယွၼ်ႉပႃႇတီႇတႆးတႅၵ်ႇၵၼ် ပိူၼ်ႈၸင်ႇပေႉၵိၼ်ၸိၵ်းႁဝ်းလႆႈငၢႆႈငၢႆႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉဝႃႈ ပႃႇတီႇတႆးႁဝ်းၶႃႈ တႅၵ်ႇယၢၵ်ႈၵၼ် ဢမ်ႇၽွမ်ႉႁူမ်ႈၵၼ်လႆႈ ဢမ်ႇၸွႆႈထႅမ်ၵၼ်ၼႆၼေႃႈ ပိူၼ်ႈၸင်ႇလႆႈမႃးပေႉၵိၼ်ႁဝ်းၶႃႈလႆႈငၢႆႈငၢႆႈ ဝႃႈၼႆၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ ပၢင်လိူၵ်ႈတင်ႈယဝ်ႉၵေႃႈ သိုၵ်းမၢၼ်ႈၶဝ်ႈတူင်ႉၼိုင် ၼႂ်းၼႃႈတီႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS ၵမ်းလဵဝ်ယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၢႆးသေပၢင်လိူၵ်ႈတင်ႈ 2020 ၶႃႈ သိုၵ်းမၢၼ်ႈ ၽိူမ်ႉထႅမ်ႁႅင်းသိုၵ်း ၶဝ်ႈၼႂ်းၼႃႈတီႈၵုမ်းၵမ် တပ်ႉသိုၵ်းၸိုင်ႈတႆးၶႃႈ RCSS ထႅင်ႈတင်းၼမ်ၶႃႈ ဝၢႆးသေပၢင်လိူၵ်ႈတင်ႈယဝ်ႉတူဝ်ႈၵႂႃႇ ဝႃႈၼႆၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈ ထုၵ်ႇၸႂ်ၼႆၵေႃႈ ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၶႃႈ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး NLD ပႃႇတီႇႁူဝ်သိူဝ် ပေႉပုၼ်ႈၵိၼ်ၶၢတ်ႇလႆႈထႅင်ႈ ႁႃႈၸႄႈဝဵင်း ဝႃႈၼႆၶႃႈ။ ၼိုင်ႈ ဝဵင်းၵုၼ်ႁဵင်၊ သွင် ဝဵင်းမိူင်းၼၢႆး၊ သၢမ် လၢင်းၶိူဝ်း၊ သီႇ ဝဵင်းမွၵ်ႇမႆႇ၊ ႁႃႈ ၸႄႈဝဵင်းမၢၼ်ႈၸႄႈ မိူင်းၶၢင်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႃႇတီႇႁူဝ်သိူဝ်ၶႃႈ လႆႈပေႉၵႂႃႇထႅင်ႈ ႁႃႈၸႄႈဝဵင်းၼႆႉၼေႃႈ။ မိူင်းတႆးၶႃႈ သီႇၸႄႈဝဵင်း ႁူမ်ႈပႃးမိူင်းၶၢင်ထႅင်ႈ ၼိုင်ႈၸႄႈဝဵင်းၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်တိူဝ်ႉတၢင်းလီ လႄႈ ပဵၼ်လွင်ႈတၢင်းလီတႄႉတႄႉၶႃႈ တီႈပႃႇတီႇတႆးၶႃႈ ၶဝ်ႈၵႂႃႇပေႉလႆႈပႃးတီႈၼႂ်းမိူင်းၶၢင်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီတွၼ်ႈတႃႇပႃႇတီႇတႆးၶႃႈ တႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ယၢမ်းၼႆႉ ငဝ်းလၢႆးဢၼ်တႅတ်ႈတေႃးမၼ်းတႄႉ ၼႂ်းမိူင်းတႆး 16 ၸႄႈဝဵင်း လႄႈ ၼႂ်းမိူင်းၶၢင်ထႅင်ႈ ၼိုင်ႈၸႄႈဝဵင်းတႄႉ ပဵၼ်ၸႄႈဝဵင်းမၢၼ်ႈၸႄႈ ႁူမ်ႈတင်းမူတ်း 17 ၸႄႈဝဵင်း ပႃႇတီႇႁူဝ်သိူဝ် SNLD ပေႉပုၼ်ႈဝႆႉ 100 ပိူဝ်ႇသႅၼ်ႉယဝ်ႉ ဝႃႈၼႆ။ တေၵိုတ်းထႅင်ႈ ဝဵင်းမိူင်းၼွင် ဝဵင်းပၢင်လူင် ဝဵင်းမိူင်းပၼ်ႇ ၸိူဝ်းၼႆႉတႄႉ ပႆႇတႅတ်ႈတေႃး။ ဝဵင်းၼမ်ႉၶမ်းတႄႉ ပေႃးတူၺ်းႁူဝ်ၼပ်ႉၵူၼ်းတႆးတႄႉ ၼမ်ယူႇ ၵူၺ်းၵႃႈ ယွၼ်ႉႁႅင်းၶႅပ်းၵၢင်ၸႂ် သိူဝ်သွင်တူဝ် တႅၵ်ႇပဵၼ်သွင်ၽၢႆႇလႄႈ ထုၵ်ႇပႃႇတီႇတဢၢင်း TNP လႆႈၶႅပ်းၵၢင်ၸႂ်ၼမ်သေ ပေႉပုၼ်ႈသွင်ပႃႇတီႇတႆးၵႂႃႇ။ ဢၼ်ပဵၼ်တီႈၼႂ်းၸႄႈဝဵင်းၵဵင်းတုင်တႄႉ ပႃႇတီႇသၢင်ႇသီႈ ပေႉပုၼ်ႈဝႆႉ ဝႃႈၼႆ။ ဢၼ်ပဵၼ်ဝဵင်းလူင်တူၼ်ႈတီးလႄႈ ဝဵင်းလူင်လႃႈသဵဝ်ႈ ႁူမ်ႈတင်းဝဵင်းတႃႈၶီႈလဵၵ်းတႄႉ ပႃႇတီႇၼၢႆးယွမ် NLD ပႃႇတီႇၼူၵ်ႉယုင်း ပေႉပုၼ်ႈဝႆႉၼႆယဝ်ႉ။ ၼႂ်းဝဵင်းသီႇသႅင်ႇလႄႈ ပၢင်လွင်းတႄႉ ပႃႇတီႇပဢူဝ်း PNO ပေႉပုၼ်ႈၵိၼ်ၶၢတ်ႇဝႆႉ ဝႃႈၼႆ။ ဢၼ်ပဵၼ်တီႈၼႂ်းၸႄႈဝဵင်းမိူင်းၵိုင်တႄႉ ထုၵ်ႇၶွမ်ႇမသျိၼ်ႇပၢင်လိူၵ်ႈတင်ႈ ထွၼ်ဢွၵ်ႇပႅတ်ႈလႄႈ ၵူၼ်းမိူင်းႁၢမ်းသုၼ်ႇလိူၵ်ႈတင်ႈဝႆႉ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းၸႄႈဝဵင်းမိူင်းၵိုင်ၼႆႉၼေႃႈ ပီႈၼွင်ႉမိူင်းၵိုင်ႁဝ်းၶႃႈ ႁၢမ်းသုၼ်ႇလႆႈတွတ်ႇၶႅပ်းၵၢင်ၸႂ် ၼႂ်းပၢင်လိူၵ်ႈတင်ႈ 2020 ၼႆႉၼႆၼေႃႈ။ ၵွပ်ႈဝႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ လႆႈထွၼ်ဢွၵ်ႇပႅတ်ႈ ဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈၶႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁူႉၵၼ် တင်းဝၢၼ်ႈတင်းမိူင်းယဝ်ႉၵေႃႈဝႃႈလႆႈၼႆၶႃႈၼေႃႈ။ တီႈဝႃႈ ၸႄႈဝဵင်းမိူင်းၵိုင် ၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈၶႃႈ ၼႂ်းပီ 2020 ၼႆႉၼႆၼေႃႈ။ ႁဵတ်းႁႂ်ႈပီႈၼွင်ႉမိူင်းၵိုင်ႁဝ်းၶႃႈ ဢမ်ႇလႆႈတွတ်ႈၶႅပ်းၵၢင်ၸႂ် မိူၼ်ၼင်ႇ လၢႆလၢႆၸႄႈဝဵင်းၼႆၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈတွတ်ႈၶႅပ်းၵၢင်ၸႂ်ၵၼ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီမွင်ၸႂ်ၸွမ်းတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉၼႂ်းၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆၼေႃႈ။ ဢၼ်ၼႆႉၵေႃႈ ယွၼ်ႉဝႃႈ ပႃႇတီႇတႆးႁဝ်းၶႃႈ တႅၵ်ႇယႅၵ်ႈ ၸႅၵ်ႇၽႄၵၼ်လႄႈၼႆၼေႃႈ ၸင်ႇလႆႈ ပိူၼ်ႈမႃးပေႉၵိၼ်ၸိၵ်းႁဝ်းလႆႈငၢႆႈငၢႆႈၼႆၼေႃႈ။ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင် ဝႅပ်ႉသၢႆႉၶွင်ငဝ်းလႅင်းႁုၼ်ႈမႂ်ႇႁဝ်းၶႃႈ တႅမ်ႈတၢင်ႇဝႆႉၶႃႈ။ ဢေႃႈၶႃႈ ၽွၼ်းယွၼ်ႉလွင်ႈပႃႇတီႇတႆး တႅၵ်ႇၵၼ်ပဵၼ်သွင်ၽၢႆႇလႄႈ တီႈၼႂ်းၸႄႈဝဵင်းၼမ်ႉၶမ်းတႄႉ ပႃႇတီႇတဢၢင်း TNP လႆႈပေႉပုၼ်ႈပႃႇတီႇ သွင်ပႃႇတီႇၵႂႃႇ ဝႃႈၼႆၼေႃႈ။ ဢၼ်ပဵၼ်ပႃႇတီႇတႆးႁဝ်းၶႃႈ တင်းသွင်ပႃႇတီႇၼႆႉၼေႃႈ မိူၼ်ၼင်ႇ ငဝ်ႈၸိုင်ႈဝဵင်းလူင် တူၼ်ႈတီး လႃႈသဵဝ်ႈ ၵဵင်းတုင် သၢမ်ၸႄႈဝဵင်းၼႆႉၵေႃႈ တႅၼ်းၽွင်းၸိူဝ်ႉၸၢတ်ႈ တႅၼ်းၽွင်းၵူၼ်းမိူင်း တႅၼ်းၽွင်းၸႄႈမိူင်းၸိူဝ်းၼႆႉ ပၼ်ပိူၼ်ႈပေႉပုၼ်ႈပႃႇတီႇတႆးႁဝ်းၵႂႃႇ လုမ်းလုမ်းယဝ်ႉ။ တီႈၼႂ်းၸႄႈဝဵင်းၼမ်ႉၶမ်းတႄႉ ယွၼ်ႉပႃႇတီႇတႆးႁဝ်း သွင်ပႃႇတီႇ ႁူဝ်သိူဝ်လႄႈသိူဝ်ၽိူၵ်ႇ ဢမ်ႇၶဝ်ႈၵၼ် ဢမ်ႇႁူမ်ႈမိုဝ်းၵၼ်သေ ႁဵတ်းသၢင်ႈၶဝ်ႈၶႅင်ႇၼင်ႇၵၼ်လႄႈ ႁႅင်းသိူဝ် ႁႅင်းသဵင်ၶႅပ်းၵၢင်ၸႂ် ပႃႇတီႇတႆး လႆႈတႅၵ်ႇပဵၼ်ၵႂႃႇသွင်ၽၢႆႇသေ ပႃႇတီႇတဢၢင်း TNP ပေႉပုၼ်ႈၵိၼ်ၵျေႃႇၵႂႃႇလႆႈငၢႆႈငၢႆႈ ထႅင်ႈသၢမ်တီႈၼင်ႈၼႆယဝ်ႉ။ မိူဝ်းၼႃႈ ထႃႈပၢႆမႃးၼႆ ၼင်ႇႁိုဝ် ႁႅင်းတႆးပေႃးတေဢမ်ႇတႅၵ်ႇငၢၵ်ႈပဵၼ်သွင်ၽၢႆႇသေ သုမ်းပၼ်ပိူၼ်ႈၵႂႃႇထႅင်ႈၼၼ်ႉၼႃႇ ၽူႈၼမ်းသွင်ပႃႇတီႇ ထုၵ်ႇလီႁူမ်ႈမိုဝ်း ၵုမ်းၵၼ်ၵႂႃႇလီလီ တမ်းၽႅၼ်ၵၢၼ် ႁဝ်းၶိုၵ်ႉၶိုၵ်ႉ ၼႂ်းၼိုင်ႈၸႄႈဝဵင်းၼၼ်ႉၼႃႇ ပေႃးႁူဝ်သိူဝ်ၶဝ်ႈ သိူဝ်ၽိူၵ်ႇဝႄႈပၼ်ၼႃႇ ပေႃးသိူဝ်ၽိူၵ်ႇၶဝ်ႈ ႁူဝ်သိူဝ်ဝႄႈပၼ်ၼႃႇ ပေႃးၸႅၵ်ႇမႅင်ႇၼႃႈတီႈၵၼ်ႁဵတ်းၼႆ ၵွၼ်ႇႁဝ်းၸင်ႇၸၢင်ႈတိူဝ်ႉတၢင်း တေဢွင်ႇပေႉပိူၼ်ႈလႆႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈ ဝၼ်းမိူဝ်ႈၼႆႉၼႆႉၼေႃႈ လွင်ႈၽွမ်ႉႁူမ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ လွင်ႈၽွမ်ႉႁူမ်ႈပႃႇတီႇတႆးႁဝ်းၶႃႈၵေႃႈလီ လွင်ႈၽွမ်ႉႁူမ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၼႆႉ ဢၼ်ၼႆႉတေလႆႈႁၼ်ဝႃႈ လွင်ႈၽွမ်ႉႁူမ်ႈႁဝ်းၶႃႈ ဢမ်ႇပႆႇပဵၼ်မႃးလႆႈၼႆႉၼေႃႈ။ ၵွပ်ႈၼၼ် ၽွၼ်းၸႃႉမၼ်းတႄႉၵေႃႈ တေယူႇတူၵ်းယူႇတီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တီႈဢၼ်ဢမ်ႇပႆႇပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်း တီႈဢၼ်ဢမ်ႇပႆႇႁူႉၵၢၼ်ဝၢၼ်ႈၵၢၼ်မိူင်း ၵေႃႈမီးတင်းၼမ်ၶႃႈ။ ဝၼ်းမိူဝ်ႈၼႆႉၵေႃႈ လီမွင်ၸႂ်ၸွမ်းတႄႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ယူႇၼႂ်းမိူင်းသၼ်လွႆၸိုင်ႈတႆး ပဵၼ်လုၵ်ႈမႄႈတႆး ပဵၼ်ၵူၼ်းမိူင်းတႆးၼႆႉၼေႃႈ ၵူၺ်းသမ်ႉၵႂႃႇလိူၵ်ႈပၼ် ႁႅင်းပႃႇတီႇၸၢဝ်းၶိူဝ်းပိူၼ်ႈၶႃႈ။ မိူၼ်ၼင်ႇပႃႇတီႇၼၢင်းယွမ် ဢွင်ႇသၢၼ်းသူႉၵျီႇ ပႃႇတီႇၼူၵ်ႉယုင်း ဢမ်ႇဝႃႈတေပဵၼ် ပႃႇတီႇတူဝ်တႅၼ်းတပ်ႉသိုၵ်းမၢၼ်ႈ USDP ပႃႇတီႇသၢင်ႇသီႈၼႆႉၼေႃႈ ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈၸိူဝ်ႉၶိူဝ်းႁဝ်း ဢမ်ႇၸႂ်ႈပီႈၼွင်ႉႁဝ်းၼႆႉၼေႃႈ ၵူၺ်းသမ်ႉၵႂႃႇလပ်းႁူလပ်းတႃသေလႄႈ ပၼ်ႁႅင်းၵမ်ႉထႅမ်ပိူၼ်ႈၵႂႃႇယူႇၼႆႉၼေႃႈ။ ဢၼ်ၼႆႉၵေႃႈ လီမွင်ၸႂ်ၸွမ်းပီႈၼွင်ႉတႆးႁဝ်းၶႃႈ ၸိူဝ်းၼႆႉတႄႉတႄႉၼႆႉၼေႃႈ ဢမ်ႇဝူၼ်ႉထိုင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်လႆႈထုၵ်ႇသိုၵ်းမၢၼ်ႈၶီႇၼဵၵ်းတဵၵ်းတဵင်မႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ ပၢၼ်သိုပ်ႇပၢၼ်ၶႃႈ ၶၢဝ်းတၢင်း 73 ပီၼႆႉၼေႃႈ သိုၵ်းမၢၼ်ႈႁဵတ်းလွင်ႈလီသင်ပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၶႃႈၸၢႆးၼုမ်ႇဝူၼ်ႉဝႃႈ ဢမ်ႇပႆႇမီးသင်ၶႃႈ တီႈသိုၵ်းမၢၼ်ႈၶဝ် လႄႈ လူင်ပွင်ၸိုင်ႈမၢၼ်ႈၼႆႉၼေႃႈ ႁဵတ်းၽွၼ်းလီပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵူႈဝၼ်းၼႆႉၵေႃႈ တေလႆႈႁူႉယဝ်ႉၵေႃႈ လႆႈႁၼ်ယူႇၼႆႉၼေႃႈ။ ၵူၺ်း ပီႈၼွင်ႉတႆးႁဝ်းၶႃႈ တီႈဢမ်ႇပွင်ႇၸႂ်ၵၢၼ်မိူင်း တီႈဢၼ်ဢမ်ႇႁၵ်ႉၸိူဝ်ႉၶိူဝ်းၸိူဝ်ႉၸၢတ်ႈလႄႈဝၢၼ်ႈမိူင်း တိုၵ်ႉၵႂႃႇပၼ်ႁႅင်း ၸၢဝ်းၶိူဝ်းမၢၼ်ႈၶဝ်လႄႈ ပႃႇတီႇမၢၼ်ႈၶဝ်ယူႇၼႆႉၼေႃႈ။ ၵူၼ်းၸိူဝ်းၼႆႉၵေႃႈ လီဢၢမ်းတႄႉၶႃႈ။ ႁဝ်းၶႃႈပဵၼ်ၵူၼ်းတႆး ၵူၺ်းသမ်ႉၵႂႃႇသႂ်ႇပၼ် ပႃႇတီႇၸၢဝ်းၶိူဝ်းပိူၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပေႃးၶႃႈလႆႈမႃးတူၺ်းၶိုၼ်း မိူၼ်ၼင်ႇၼႂ်း ၸႄႈဝဵင်းမိူင်းၶၢင်ၼႃႇ။ ဢၼ်ၼႆႉၵေႃႈ ပိူၼ်ႈတၢင်းလိူၵ်ႈ ပႃႇတီႇတႆးႁဝ်းၶႃႈ ပႃႇတီႇႁူဝ်သိူဝ် SNLD ယူႇ။ ဢၼ်ၼႆႉ ၸွင်ႇသူၸဝ်ႈ ဢၢႆပိူၼ်ႈၶႃႈႁႃႉၼႆၼေႃႈ။ ပိူၼ်ႈဢမ်ႇၸႂ်ႈၸိူဝ်ႉၶိူဝ်းတႆး ပိူၼ်ႈယင်းမႃးပၼ်ႁႅင်း ပႃႇတီႇတႆးႁဝ်းၶႃႈ။ ယွၼ်ႉသင်ၼႆ ပိူၼ်ႈၶႂ်ႈႁႂ်ႈ ပႃႇတီႇၸၢဝ်းၶိူဝ်းႁဝ်းၶႃႈ ပဵၼ်ၵူၼ်းယူႇၼႂ်းၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၶႃႈ ႁႂ်ႈလႆႈမီးဢဵၼ်ႁႅင်းယႂ်ႇၶိုၼ်ႈမႃးသေလႄႈ ႁႂ်ႈလႅၵ်ႈလၢႆႈလူင်ပွင်ၸိုင်ႈ ဢၼ်ပဵၼ်ယူႇယၢမ်းလဵဝ်ၼႆၼေႃႈ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လၢႆမူႇလၢႆၸုမ်း မႃးႁူမ်ႈႁႅင်းၵၼ်သေလႄႈ မႃးၵေႃႇတင်ႈလူင်ပွင်ၸိုင်ႈ ၶိုၼ်ႈမႃးႁႂ်ႈလႆႈၼႆၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ တေယိူင်းဢၢၼ်း တေယိူင်းမၢႆ ပီႈၼွင်ႉၸၢဝ်းၶိူဝ်းၶၢင်ၶဝ် ဝူၼ်ႉဝႃႈ တေပဵၼ်ဝႆႉၸိူင်ႉၼၼ်ၶႃႈ။ ၵွပ်ႈဝႃႈ ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆၼေႃႈ တီႈဢၼ်မႃးပၼ်ႁႅင်းပႃႇတီႇတႆးႁဝ်းၶႃႈ ပွၵ်ႈၵမ်းၼႆႉ။ ဢၼ်ၼႆႉၵေႃႈ လီယွင်ႈဢၢမ်းၼမ်ႉၸႂ် ပီႈၼွင်ႉၸၢဝ်းၶိူဝ်းၶၢင်ၶဝ်တႄႉတႄႉၼႆၼေႃႈ။ ၵွပ်ႈဝႃႈ ဢမ်ႇၸႂ်ႈၵူၼ်းတႆးသေတႃႉၵူၺ်း ယူႇၼႂ်းၽႅၼ်ႇလိၼ်ၸိုင်ႈတႆး သမ်ႉမႃးပၼ်ႁႅင်း ပႃႇတီႇတႆးႁဝ်းၶႃႈထႅင်ႈၼႆၼေႃႈ။ ၼႆႉၵေႃႈ လီယွင်ႈဢၢမ်းၼမ်ႉၸႂ်တႄႉတႄႉၶႃႈ။ လီၵႂႃႇပီႈၼွင်ႉတႆးႁဝ်းၶႃႈ တီႈဢၼ်ယူႇၼႂ်းမိူင်းသၼ်လွႆၸိုင်ႈတႆး ပဵၼ်လုၵ်ႈမႄႈတႆး ၵိူတ်ႇၼႂ်းၽႅၼ်ႇလိၼ်မႄႈမိူင်းတႆးၼႆၼေႃႈ ၵူၺ်းသမ်ႉၵႂႃႇပၼ်ႁႅင်း ပႃႇတီႇၸၢဝ်းၶိူဝ်းပိူၼ်ႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ လီဢၢႆယဝ်ႉၵေႃႈ လီမွင်ႇၸႂ်တႄႉတႄႉၶႃႈ။ ႁဝ်းၶႃႈပဵၼ်လုၵ်ႈမႄႈတႆး ပဵၼ်ၵူၼ်းမိူင်းတႆးၼႆၼေႃႈ ၵူၺ်းသမ်ႉၵႂႃႇသႂ်ႇပၼ် ပႃႇတီႇၸၢဝ်းၶိူဝ်းပိူၼ်ႈၼႆၼေႃႈ။ ၶႃႈတေႁၼ်ဝႃႈ မိူၼ်ၼင်ႇ ဝဵင်းလူင်တူၼ်ႈတီးႁဝ်းၶႃႈၵေႃႈလီ ယဝ်ႉၵေႃႈ ဝဵင်းလႃႈသဵဝ်ႈ ယဝ်ႉၵေႃႈ ၵဵင်းတုင်ၶႃႈ။ ဢၼ်ၼႆႉတေလႆႈႁၼ်ဝႃႈ ပဵၼ်မိူင်းလူင်ၶွင် မိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉတႄႉၼေႃႈ။ မၢႆၼိုင်ႈ ဝဵင်းတွင်ႇၵျီးၼႆႉၼေႃႈ တွင်ႇၵျီး ႁိုဝ်ဝႃႈ ဝဵင်းလူင်တူၼ်ႈတီး ဝဵင်းၵဵင်းတုင်ၼႆႉၼေႃႈ ယဝ်ႉၵေႃႈ လႃႈသဵဝ်ႈ တီႈဢၼ်ပၼ်ႁႅင်းပႃႇတီႇတႆးႁဝ်းၶႃႈတႄႉၵေႃႈ ဝဵင်းလွႆလႅမ် ပၢင်လူင်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၶႅမ်ႉလႅပ်ႈလီတႄႉတႄႉၶႃႈ။ မိူင်းသၼ်လွႆၸိုင်ႈတႆးႁဝ်းၶႃႈ ပွတ်းတူၵ်းၼႆႉၼေႃႈ မိူၼ်ၼင်ႇ ပွတ်းဢွၵ်ႇၶူင်း ဝဵင်းၵဵင်းတုင်ၼႆႉၼေႃႈ ယဝ်ႉၵေႃႈ မိူင်းတႆးပွတ်းႁွင်ႇ ဝဵင်းလႃႈသဵဝ်ႈၼႆႉၼေႃႈ ယဝ်ႉၵေႃႈ မိူင်းတႆးပွတ်းၵၢင် ဝဵင်းတွင်ႇၵျီး ဢၼ်ၼႆႉတႄႉၵေႃႈ ပၼ်ႁႅင်း ပႃႇတီႇပိူၼ်ႈ ၸၢဝ်းၶိူဝ်းပိူၼ်ႈၵႂႃႇယဝ်ႉၼႆႉၼေႃႈ။ ဝၼ်းမိူဝ်းၼႃႈမႃး တေပဵၼ်ၸိူင်ႉႁိုဝ်ၵႂႃႇ ဢၼ်ၼႆႉႁဝ်းၶႃႈ သိုပ်ႇပိုတ်ႇတူၺ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းႁူမ်ႈတုမ် တွတ်ႈၶႅပ်းၵၢင်ၸႂ် ပႃႇတီႇၵၢၼ်မိူင်း ဢၼ်ၼႂ်းပီ 2020 ယဝ်ႉၼၼ်ႉၼႃႇ သိုၵ်းမၢၼ်ႈဢဝ်ႁႅင်းသိုၵ်းလၢႆတပ်ႉၵွင် ၶဝ်ႈတူင်ႉၼိုင်ၼႂ်းၼႃႈတီႈ တပ်ႉသိုၵ်းၸိုင်ႈတႆး RCSS/SSA ၵုမ်းၵမ်။ ဝၢႆးပၢင်လိူၵ်ႈတင်ႈ 2020 ယဝ်ႉ ၽၢႆႇသိုၵ်းမၢၼ်ႈ ႁၢင်ႈႁႅင်းသိုၵ်းတင်းၼမ် ၶဝ်ႈတူင်ႉၼိုင်ၼႂ်းၼႃႈတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢၼ်ၵုမ်းၵမ်ဝႆႉၼႂ်းပိုၼ်ႉတီႈ ၸႄႈဝဵင်းႁူဝ်ပူင်း ပၢင်လူင် ၼမ်ႉၸၢင် လၢင်းၶိူဝ်း ၵဵင်းတွင်းယူႇယဝ်ႉ။ သိုၵ်းမၢၼ်ႈႁႅင်းသိုၵ်းတင်းၼမ် ၶဝ်ႈတူင်ႉၼိုင်ၼႂ်းၼႃႈတီႈ RCSS/SSA ၼႆႉ သဵင်ၵွင်ႈသဵင်မၢၵ်ႇ ဢမ်ႇပႆႇတႅၵ်ႇသေတႃႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈ ၵူဝ်ပဵၼ်ပၢင်တိုၵ်းလႄႈ ယွၼ်ႉဝႃႈ ၽွင်းၼႆႉပဵၼ်ၽွင်းၵူၼ်းမိူင်း လူဝ်ႇဢဝ်မၢၵ်ႇၶဝ်ႈတဝ်ႈၼမ်ႉ တၢင်းၵိၼ်ၽႂ်မၼ်းၼႆယဝ်ႉ။ သိုၵ်းမၢၼ်ႈၼႆႉ ပိုၼ်ၽၢဝ်ႇႁဵတ်းလွင်ႈတူင်ႉၼိုင် ၵိုတ်းတိုၵ်းဝႆႉၽၢႆႇလဵဝ် တေႃႇထိုင် လိူၼ်ထူၼ်ႈ 11 2020 သဵင်ႈၼႆသေ ထိုင်မိူဝ်ႈလဵဝ်ၵေႃႈ သိုၵ်းမၢၼ်ႈဢမ်ႇႁဵတ်းၸွမ်းၼင်ႇဢၼ်လႆႈပိုၼ်ၽၢဝ်ႇဝႆႉလႄႈ တိုၵ်ႉသိုပ်ႇၽိူမ်ႉထႅမ်ႁႅင်းသိုၵ်း ၶဝ်ႈတူင်ႉၼိုင်ၼႂ်းၼႃႈတီႈ RCSS/SSA ၵုမ်းၵမ်ဝႆႉတင်းၼမ်။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 11 2020 ၼၼ်ႉၼႃႇ သိုၵ်းမၢၼ်ႈပိုၼ်ၽၢဝ်ႇၵၢဝ်ႇၼႄဝႃႈ ၵၢၼ်ငမ်းယဵၼ် ဢမ်ႇၵႂႃႇလႆႈတၢင်းၼႃႈၼႆႉၵေႃႈ ယွၼ်ႉၸုမ်း EAOs ၵမ်ႈၽွင်ႈ ၼႂ်းၸုမ်းလူင်းလၢႆးမိုဝ်း NCA 10 ၸုမ်းၼၼ်ႉၼႃႇ RCSS/SSA လႄႈ KNU/KNLA သွင်ၸုမ်းၼႆႉၵူၺ်း ဢၼ်ၵႆႉမီးလွင်ႈၶဵင်ႈၶႅင်ၵၼ်တင်းတပ်ႉသိုၵ်းမၢၼ်ႈလႄႈ ၵႆႉမီးပၼ်ႁႃၼႃႈလိၼ်ၵၼ်သေ ပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈဝႃႈၼႆ။ ၸွမ်ႁၢၼ် ၸေႃႇမိၼ်းထုၼ်း တွပ်ႇလၢတ်ႈတီႈသိုဝ်ႇၶၢဝ်ႇ ၼႂ်းပၢင်သပ်းလႅင်းၸႅင်ႈၶၢဝ်ႇ ဢၼ်ၸတ်းႁဵတ်းမိူဝ်ႈဝၼ်းထီႉ 30 လိူၼ်ထူၼ်ႈ 9 2020 ၼၼ်ႉဝႃႈ ၶၢဝ်းတၢင်းၸမ် 1 လိူၼ် လႆႈပဵၼ်ပၢင်တိုၵ်းၵၼ် တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼမ် 30 ပွၵ်ႈ ပၢင်တိုၵ်းၼႆႉၼႆယဝ်ႉ။ ၸူဝ်ႈၵႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လူင်းလၢႆးမိုဝ်းလိၵ်ႈၶေႃႈမၢႆ NCA မႃး ၶၢဝ်းတၢင်း 5 ပီၼႆႉ RCSS လႄႈ ဢမ်ႇပႆႇယၢမ်ႈ ၶဝ်ႈလူမ်ႈတိုၵ်းသိုၵ်းမၢၼ်ႈ ၸွမ်းတၢင်းၵႃး ၸွမ်းၼႂ်းဝဵင်း ဢေႃႈၶႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တိုဝ်းၵမ်ဝႆႉ ထွတ်ႈမျၢတ်ႈသီႇယိူင်ႈ၊ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ် ပေႃႇလသီႇ ႁူၵ်းၶေႃႈ၊ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်ၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈဢမ်ႇဝႆႉၵႃႈၶၼ် ၼႂ်း NCA ၼႆႉၼေႃႈ၊ ယဝ်ႉၵေႃႈ သိုၵ်းမၢၼ်ႈ ၶႂ်ႈယႃႉပႅတ်ႈ NCA ၼႆၵေႃႈဝႃႈလႆႈၼႆႉၼေႃႈ။ ၵေႃႈဝႃႈ မိူဝ်ႈၼႂ်းလိူၼ်ၼႆႉၵူၺ်းၼႆႉၼေႃႈ ဢၼ်ပဵၼ်ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇၵႂႃႇဝႃႈ တီႈပၢင်တိုၵ်း ဢမ်ႇ တီႈပၢင်လိူၵ်ႈတင်ႈၼႆႉၼေႃႈ ဢမ်ႇလႆႈပဵၼ်တီႈၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ ပဵၼ်ယွၼ်ႉၸုမ်း EAOs ၼႆႉၼေႃႈ ၸုမ်းဢၼ်လူင်းလၢႆးမိုဝ်း NCA ဢၼ်ပႃးတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS လႄႈ တပ်ႉသိုၵ်းပီႈၼွင်ႉယၢင်းၶဝ်ၼႆႉၼေႃႈ KNU လႄႈ KNLA သွင်ၸုမ်းၵေႃႈ ၶဝ်ႈပႃးဝႆႉၼႂ်းၸုမ်း NCA မိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ၵႆႉၵႆႉပဵၼ်ပၢင်တိုၵ်းၵၼ်။ ဢေႃႈၶႃႈ ပေႃးၶဝ်ႈတေမႃးတူၺ်း ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈဢၼ်လူင်းလၢႆးမိုဝ်း NCA ၼႆႉ ၵိုတ်းတိုၵ်း ၸိုင်ႈမိူင်းပတ်းပိုၼ်ႉၼႆႉၼႆႉၼေႃႈ တီႈသိုၵ်းမၢၼ်ႈပဵၼ်ပၢင်တိုၵ်းၵၼ် ၼမ်လိူဝ်သေပိူၼ်ႈသုတ်းၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ လႄႈ တပ်ႉသိုၵ်းပီႈၼွင်ႉယၢင်းၶဝ်ၼႆႉၼေႃႈ KNU လႄႈ KNLA ၶႃႈ သွင်ၸုမ်းၼႆႉ သိုၵ်းမၢၼ်ႈပဵၼ်ပၢင်တိုၵ်း ၼမ်လိူဝ်သေပိူၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈလၢတ်ႈၵမ်းလႂ် ဢမ်ႇပဵၼ်ၵမ်းၼၼ်ႉၼႆႉၼေႃႈ ယုမ်ႇၸႂ်လႄႈ ဝႆႉၸႂ်ဢမ်ႇလႆႈၶႃႈ။ လၢတ်ႈတၢင်းၼိုင်ႈ သမ်ႉၵႂႃႇတၢင်းၼိုင်ႈၼႆႉၼေႃႈ။ မိူၼ်ၼင်ႇသိုၵ်းမၢၼ်ႈပိုၼ်ၽၢဝ်ႇၵႂႃႇဝႃႈ တေၵိုတ်းပၢင်တိုၵ်းထႅင်ႈ 1 လိူၼ်ၼႆႉၼေႃႈ။ ၵူၺ်းဢၼ်ၼႆႉ ဢမ်ႇမီးၽႂ်လႆႈႁပ်ႉႁွင်းလႆႈဝႃႈၶႃႈ ဝႃႈသိုၵ်းမၢၼ်ႈတေဢမ်ႇပိုတ်ႇပၢင်တိုၵ်းၸူး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းထႅင်ႈၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးယွတ်ႈၼုမ်ႇ တေယွၼ်းၵိုတ်းတိုဝ်ႉဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။